မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် ၶၢဝ်ႇလၢၵ်ႇလၢႆး တႃႇပၢတ်ႈၼႆႉ ၵူၼ်းၵိူတ်ႇလုၵ်ႈၼႂ်းႁိူဝ်းၼႆၶႃႈဢေႃႈ။ တႃႇပၢတ်ႈဝၼ်းထီႉ 1 လိူၼ်ထီႉ 4 ပီ 2024 ၼႆႉၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ ပေႃးဝႃႈၵူႈၵေႃႉတွင်းလႆႈၼႆ ၶၢဝ်ႇတီႈၶႃႈႁဵတ်းလူင်းၵႂႃႇၼၼ်ႉၶႃႈၼေႃႈ တီႈပဵၼ်ၵူၼ်းၵိူတ်ႇလုၵ်ႈၼႂ်းလူတ်ႉ မိူဝ်ႈဝၼ်းသိၼ်ပူၼ်ႉမႃးၼၼ်ႉ ထီသွင်တူဝ်တႂ်ႈမၼ်းမႃးဢွၵ်ႇ 78 ၼႆ ဢွၵ်ႇမႅၼ်ႈဢဝ်တီႈပၢႆးလူတ်ႉၼၼ်ႉလီလီၶႃႈၼေႃႈ 78 ၼႆ။ ၵူၺ်းၵႃႈ မိူဝ်ႈပၢတ်ႈပူၼ်ႉမႃးၼႆႉ သွင်တူဝ် 78 ၼႆႉ ၶႃႈဢမ်ႇလႆႈတတ်းဢွၵ်ႇၼႄၵူႈၵေႃႉတူၺ်းၶႃႈၼေႃႈ။ ဢေႃႈၶႃႈ တႃႇပၢတ်ႈၼႆႉၵေႃႈ ၶႃႈတေဢဝ်ၶၢဝ်ႇၵူၼ်းၵိူတ်ႇလုၵ်ႈၼႂ်းႁိူဝ်းၼႆႉသေ မႃးလူၼႄပီႈၼွင်ႉႁဝ်းၶဝ်ၵႂႃႇ ႁဝ်းမႃးၸၢမ်းၵၢမ်ႇၸွမ်းၵၼ်ၵႂႃႇထႅင်ႈၼႆၶႃႈၼေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်မႃးမိူဝ်ႈဝၼ်းထီႉ 17 လိူၼ်ထီႉ 3 ပီ 2024 ပူၼ်ႉမႃးၼႆႉ ၼႆႉၵေႃႈပဵၼ်ငဝ်းတူင်ႉၵူၼ်းၼႂ်းႁိူဝ်းၸိူဝ်းၼၼ်ႉ ဢွၼ်ၵၼ်ၸွႆႈၽူႈယိင်းၵေႃႉၼႆႉ မၼ်းၼၢင်းၵိူတ်ႇလုၵ်ႈဢွၵ်ႇမႃးတီႈၼႂ်းႁိူဝ်းၼၼ်ႉၼႆၶႃႈဢေႃႈ။ ၽူႈယိင်းၵေႃႉၵိူတ်ႇလုၵ်ႈၼႆႉ ဢႃႇယု 34 ပီ ပဵၼ်ၸၢဝ်းၶိူဝ်းၵမ်ႇပူးၶျႃး။ မၼ်းၼၢင်းၵေႃႈလၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ ၶီႇႁိူဝ်းၶၢမ်ႈၼမ်ႉသေမႃး ဝႃႈတေၵႂႃႇၵိူတ်ႇလုၵ်ႈတီႈႁူင်းယႃ ၵူၺ်းၵႃႈ မိူဝ်ႈႁိူဝ်းမႃးထိုင်ၼႂ်းၵၢင်ၼမ်ႉၼၼ်ႉ သမ်ႉတွင်ႉၼႆႉၸဵပ်းႁႅင်းၼႃႇ။ မိူဝ်ႈၼၼ်ႉၵေႃႈ ဢမ်ႇယိူၼ်ႉလႆႈသေ လႆႈၵိူတ်ႇလုၵ်ႈဢွၵ်ႇမႃးတီႈၼႂ်းႁိူဝ်းၼၼ်ႉၼႆၶႃႈဢေႃႈ။ ပေႃးဝႃႈၵူၼ်းၼႂ်းႁိူဝ်းၸိူဝ်းၼၼ်ႉ ႁၼ်ဝႃႈမၼ်းၼၢင်းၵိူတ်ႇလုၵ်ႈ ၶဝ်ၵေႃႈဢွၼ်ၵၼ်မႃးၸွႆႈထႅမ်မၼ်း ထိုင်တီႈမၼ်းၼၢင်းသမ်ႉပေႃးၵိူတ်ႇလုၵ်ႈဢွၵ်ႇမႃးယဝ်ႉတူဝ်ႈၼႆၶႃႈဢေႃႈ။ မၼ်းၼၢင်းၵိူတ်ႇလုၵ်ႈၼႂ်းႁိူဝ်း မိူဝ်ႈဝၼ်းထီႉ 17 လိူၼ်ထီႉ 3 ပီ 2024 ၶၢဝ်းယၢမ်း 7 မူင်း 45 ၵၢင်ၼႂ် မႅၼ်ႈၽွင်းၵၢင်ဝၼ်းၶိုၼ်ႈ လုၵ်ႈဢွၼ်ႇဢၼ်ၵိူတ်ႇဢွၵ်ႇမႃးတီႈၼႂ်းႁိူဝ်းၼႆႉ ပဵၼ်ၽူႈယိင်းၼႆၶႃႈဢေႃႈ။ ဝၢႆးသေၵူၼ်းၵိူတ်ႇလုၵ်ႈၼႂ်းႁိူဝ်းၼႆႉ ပဵၼ်ၶၢဝ်ႇလိုဝ်းလင်ၸွတ်ႇတူဝ်ႈမိူင်းထႆးယဝ်ႉ ဢၼ်ပဵၼ်ၵူၼ်းထႆးၶဝ်ၵမ်ႈၽွင်ႈ ၸိူဝ်းဢၼ်ထူဝ်းထီႇထူဝ်းၶႄးၸိူဝ်းၼၼ်ႉ ဢွၼ်ၵၼ်ထၢမ်ႁႃမၢႆႁိူဝ်း ဢၼ်လုၵ်ႈဢွၼ်ႇယိင်းၵေႃႉၼႆႉ ၵိူတ်ႇၼႂ်းမၼ်းၼႆၼႆၶႃႈၼေႃႈ။ လႄႈၼႆႉၵေႃႈပဵၼ်မၢႆႁိူဝ်း ဢၼ်လုၵ်ႈဢွၼ်ႇယိင်းၵိူတ်ႇၼႂ်းမၼ်းၼႆၼႆၶႃႈၼေႃႈ။ မၢႆႁိူဝ်းၼႆႉ တင်းမူတ်းတေမီးတႃႇ 10 တူဝ် ၵူၺ်းၵႃႈႁဝ်းဢဝ်သၢမ်တူဝ်လင်မၼ်းၵူၺ်းၶႃႈၼေႃႈ။ သၢမ်တူဝ်လင်မၼ်းၼႆႉ တေလႆႈမိူၼ်ၸိူင်ႉၼင်ႇ 096 969၊ သွင်တူဝ်မၼ်းသမ်ႉ 099669 ၼႆၶႃႈၼေႃႈ။ သင်ဝႃႈၽႂ်ၸႂ်မီးၵေႃႈ ၸၢမ်းတူၺ်းၵၼ်ၶႃႈၼေႃႈ။ ထီႇသၢမ်တူဝ်ပၢတ်ႈၼႆႉ ယူႇသၢင်ႈမႃးယူႇ ဢမ်ႇသၢမ်တူဝ်မၼ်းၵေႃႈ သွင်တူဝ်မၼ်းၼႆၶႃႈၼေႃႈ။ ပေႃးဝႃႈထိုင်ဝၼ်းထီႇဢွၵ်ႇမႃးၼႆ ယႃႇလိုမ်းၵၼ်ၶႃႈၼေႃႈ။ 096 969 099669 ႁႃႈတူဝ်ၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလၢၵ်ႇလၢႆးၼႆၶႃႈၼေႃႈ။ သူၶႂ်ႈႁဵတ်းၶၢဝ်ႇမႃးၼႆ ဢမ်ႇယၢမ်ႈႁၼ်သေပွၵ်ႈဝႃႈ ၵူၼ်းၵိူတ်ႇလုၵ်ႈၼႂ်းႁိူဝ်းၼႆၶႃႈၼေႃႈ။ တိုၵ်ႉသႃႇႁႃမႃးႁၼ်ပၢတ်ႈၼႆႉၵူၺ်းဝႃႈ ၵူၼ်းၵိူတ်ႇလုၵ်ႈၼႂ်းႁိူဝ်းၼႆ ႁဝ်းမႃးၸၢမ်းၵၢမ်ႇၵႂႃႇၸွမ်းၵၼ်ပၢတ်ႈၼႆႉၼႆၶႃႈၼေႃႈ။ လႄႈၼႆႉၵေႃႈပဵၼ်ၶၢဝ်ႇလၢၵ်ႇလၢႆးတႃႇပၢတ်ႈၼႆႉ ၵူၼ်းၵိူတ်ႇလုၵ်ႈၼႂ်းႁိူဝ်းၼႆၶႃႈဢေႃႈ။